မႂ်ႇသုင်ၶႃႈ မိူဝ်ႈၼႆႉၵေႃႈ ၼွင်ႉဢွမ်သင်ႇၶၼ်တင်ႈၵွင်ႈမႃးၶႃႈၼႃႈ။ ၶၼ်တင်ႈၵွင်ႈဢၼ်ၼႆႉ ၼွင်ႉဢွမ်သင်ႇမႃး တွၼ်ႈတႃႇမၼ်းတေသႂ်ႇလႆႈ ဢၼ်ၼႆႉ ယဝ်ႉၵေႃႈ ဢၼ်ၼႆႉၼႆၶႃႈၼႃႈ။ ဢူဝ်ႇၶေႇ ႁဝ်းမႃးယႃႉတူၺ်းၸွမ်းၵၼ်ၶႃႈ ဝႃႈတေပဵၼ်ၸိူင်ႉႁိုဝ်။ ဝႃႈၼႆၶႃႈ ၼႆၶႃႈၼႃႈ မၼ်းတေလႆႈၸိူင်ႉၼႆ ၵွင်ႈသႂ်ႇၵွင်ႈၵေႃႈလႆႈ သႂ်ႇထူဝ်းရသပ်းၵေႃႈလႆႈၼႆၶႃႈၼႃႈ။ ၼႆႉ တေပဵၼ်ၸိူင်ႉၼႆၶႃႈၼႃႈ။ ယဝ်ႉၵေႃႈ မီးဝုတ်ႉထုပႃးၶႃႈ မႃးၵႄႈတူၺ်း ဝႃႈ ၼႆႉ ဢူဝ်ႈ မီးၾႆးလူၺ်ႈၵေႃႈ ၼႆႉ ၾႆးတေပိၼ်ႇလႆႈၵူႈသီၼႃႈ။ ၼႆႉ ဢဝ်ၽီလဝ်ႈ ဢေႃႈ ဢၼ်ၼႆႉၶိုဝ်း ရီႇမူတ်ႉၶႃႈ ၼႆႉၼႃႈ။ ဢၼ်ၼႆႉသႃမၢတ်ႈသႂ်ႇၵွင်ႈလႆႈၼႆၶႃႈၼႃႈ။ ပေႃးဝႃႈသႂ်ႇၵွင်ႈၼႆၵေႃႈ ၸႂ်ႉတူဝ်ၼႆႉၶႃႈၼႃႈ၊ ၸႂ်ႉတူဝ်ၼႆႉၶႃႈ။ ပေႃးဝႃႈသႂ်ႇထူဝ်းရသပ်းၼႆၵေႃႈ တေမီးမႃးပၼ်ဢၼ်ၼႆႉၶႃႈၼႃႈ။ ၼႆႉၶႃႈ ဢၼ်ၼႆႉသႃမၢတ်ႈမုၼ်လႆႈၼႃႈ။ ၼႆႉ ယဝ်ႉ ပေႃးဝႃႈႁဝ်းဢမ်ႇလူဝ်ႇၸႂ်ႉၼႆၵေႃႈ ပေႃးဝႃႈႁဝ်းလူဝ်ႇသႂ်ႇၵွင်ႈၼႆၵေႃႈ ဢဝ်ၼႆႉၶိုၼ်ႈၶႃႈ။ ယဝ်ႉၵေႃႈ သႂ်ႇၼႆႉလႆႈၶႃႈၼႃႈ။ ဢၼ်တီႈၵူႈၵေႃႉထၢမ်ၼွင်ႉဢွမ်မႃးဝၼ်းၼၼ်ႉၶႃႈၼႃႈ။ ၼႆႉ ယဝ်ႉၵေႃႈ ၼႆႉမၼ်းမုၼ်လႆႈၼႃႇ ၵူႈၵေႃႉၼႃႇ။ ၼႆႉ ႁႂ်ႈမၼ်းမုၼ်ၵႂႃႇမုၼ်မႃး မုၼ်ၵႂႃႇမုၼ်မႃး။ ပေႃးဝႃႈႁဝ်းလူဝ်ႇႁႂ်ႈဝၢႆႇၵၢင်ၼႆၼႆႉၵေႃႈ ႁဝ်းၵေႃႈဢီးႁဵတ်းၼႆၵၼ်ၼႃႇ ဢီးႁဵတ်းၼႆ ၼႆႉ ပၼ်မူၼ်းလႆႈ သုတ်းယွတ်ႈ။ ပေႃးဝေးလႃးတေထႆႇၵေႃႈ တမ်းႁဵတ်းၼႆထႆႇၶႃႈၼႃႇ။ ဢၼ်ၼႆႉတႄႉ သႃမၢတ်ႈပၼ်လႆႈၶႃႈၼႃႇ ပၼ်လႆႈ ပၼ်မူၼ်းလႆႈလႄႈ။ ဢၼ်ၼႆႉတႄႉ တေပဵၼ်တီႈသႂ်ႇထူဝ်းရသပ်းႁဝ်းၼႃႇ။ ယဝ်ႉၵေႃႈ တေမီးပႃးရီႇမူတ်ႉႁႄႉဢေႃႈ။ ဢၼ်ၼႆႉတေပဵၼ်ရီႇမူတ်ႉၶႃႈၼႃႇ။ ဢၼ်ၼႆႉၶႃႈ ဢၼ်ၼႆႉယိုတ်ႈၶိုၼ်ႈလႆႈထႅင်ႈၼႃႇၶႃႈၼႃႇ။ ၼႆႉၶႃႈ ၵႅၼ်ႇၶႅင်မၢၵ်ႈၼႆႉ။ ဢူဝ်ႈ တမ်းမၼ်ႈပေႇၸႂ် မၢင်ဢၼ်မၼ်းတေတမ်းမၼ်ႈၶႃႈၼႃႇ။ ဢၼ်ၼႆႉတႄႉ မၼ်ႈၸႂ်လႄႈၶႃႈဝႃႈ မၼ်းလူမ်ႉၼႆၶႃႈၼႃႇ။ ဢေႃႈၶႃႈ ပေႃးဢူၺ်းၵေႃႉၶဝ်ၶႂ်ႈလႆႈၼႆ ၼွင်ႉဢွမ်တေပၢင်ႇမုၼ်ႇတႃႇၵႃးဝႆႉၵႃႈၼႆႉ သႃမၢတ်ႈၵႂႃႇသင်ႇသိုဝ်ႉလႆႈၼႆၶႃႈၼႃႇ။ ဢၼ်ၼႆႉ ရႃးၶႃးလၵ်းလွႆၵူၺ်းၶႃႈၼႃႇ ဢမ်ႇၵႃးၶႃႈၼႃႇ။